ၵၢင်တၢင်ၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး၊ ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး၊ ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတ ၵုင်ႇပေႃႈမႄႈႁဝ်းၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈ သုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ ၸႃႇတေႃႇၸႃႇ မၵ်ႉၼႃႈၵပ်းၶဝ်ႈယဵၼ် လုၵ်ႈလီပႃးပေႃႈမႄႈၶိုၼ်ႈၽႃႉ လုၵ်ႈၸႃႉပႃးဢဝ်ပေႃႈမႄႈၵႂႃႇလုမ်ႈ လမ်းၼမ်ႉႁႂ်ႈထိုင်သၢႆး တူၵ်းငႃႇလၢႆးႁႂ်ႈထိုင်ၵူၼ်ႈမေႃႈ လမ်းလိမ်းလၢတ်ႈၵေႃႈမဝ် လမ်းလိမ်းဢဝ်ၵေႃႈပိူင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း မီးတၢင်းမဵတ်ႉတႃႇတြႃး ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းသိၼ်ဝၼ်းၽြႃး လိူၼ် 8 မႂ်ႇ 8 ၶမ်ႈၼင်ႇၼႆ ႁူပ်ႉထူပ်းထိုၵ်ႇၺႃးၵၼ်ၼႆၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈမွၵ်ႇလၢတ်ႈ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ ၸဵမ်မၼ်းသြႃႇသမႃး ယူႇၼႂ်းလူၵ်ႈလေႃးၵုတ်ႉတရ လေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉ ၶႅၼ်းတေႃႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵွၼ်ႇမၽြႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ၵဵဝ်ႇၸႃႉၼင်ႇႁိုဝ် တႃႇၼတေလီ သီႇလတေမျၢတ်ႈ ၽႃႇဝၼႃႇတေ ႁိူဝ်ႈႁိူင်းပိူင်းသႂ် မၼ်ႈၵိုမ်းၵႂႃႇၼႃႈ ပၢၼ်ပဵၼ်ၵူၼ်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈတဵမ်ထူၼ်ႈ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႆႉ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ယူႇၸွမ်းၵၼ်ၵႂႃႇၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ဝႆႈၽြႃးၸွမ်းၵၼ်ၶႃႈ ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ သီႇပိူင် တပ်ႉသၢမ်ပိူင် ဢလၵ်ႉဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်းၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၶံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၶံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၶံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ပုတ်ႉထပရိသၢတ်ႈ တီႈလႆႈၵႂႃႇ ပွင်ၵၢၼ်လီ ၵွင်မုၼ်ၵုသူဝ်ႇ ဢရူႇပၢၼ်ႇပဵၼ်ၵူၼ်း ၸိမ်ႇမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵျၢင်ႉလီၵမ်လီ ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်ႉၸၢတ်ႈ ၵဵဝ်ႇၸႃး ပႂ်ႉထႃႈထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၽိတ်ႈပၢင်းဢဝ်သႅင်ၾႆး ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ထွင်ႇပိုင်ႈၺႃးပၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇတၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ထွင်ႇပိုင်ႈၺႃးပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တႄႇၼႆႉၵႂႃႇၼႃႈ ႁူပ်ႉထူပ်းထိုင်ၺႃး တၢင်းယူႇလီ တၢင်းမၢၵ်ႈမီး သူးတွင်းႁႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ သူးတွင်းႁႃတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပူၼ်ႉတၢင်းတုၵ်ႉၶယၢပ်ႇၵိၼ်း တင်းယိင်းလႄႈၸၢႆး ၸၢႆးလႄႈယိင်း တေၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ပီႈၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ ၶႃႈၼေႃႈ။ တႃႇၼ တၢင်းလီ ၵွင်မုၼ်ၵုသူဝ်ႇ ဢလူဝ်ႇပၢၼ်ႇပဵၼ်ၵူၼ်း ၽူႈလႂ်ၸဝ်ႈလႂ်ၵေႃႉလႂ် မေႃသုတ်း မေႃၶၢႆႉ မေႃသုတ်းၶဝ်ႈႁႃ ၵေႃႈတေပဵၼ်ၽွၼ်းလီ တေႃႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ တူဝ်ၸဝ်ႈၵဝ်ႇ ၼႃႈႁိူၼ်းလႄႈ ၼႃႈၵၢၼ် တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸၢတ်ႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၸၢတ်ႈၼႆႉၸၢတ်ႈၼႃႈ လႆႈႁဵတ်းဢၢင်ႈသၢင်ႈပွင်ပႂ်ႉဝႆႉထႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇ ဢလူဝ်ႇတႃႇၼ တီႈလႆႈႁူမ်ႈႁွမ်းပွင် ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ႈဝႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႂ်းဝၼ်းမိူဝ်ႈၽုၵ်ႈယဝ်ႉၼေႃႈ။ ၶႃႈႁဝ်းတေလူႇၵၢပ်ႈဢၢပ်ႈဝႆႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈၼႆႉယဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈလူႇၵၢပ်ႈဢၢပ်ႈယဝ်ႉ သီႇၶျွင်ႈသီႇၶျႃႇ တၵ်ႉၵႃႇပုရိ တုၵ်ႉတၵ်ႉၵႃႇ တီႈပဵၼ်ပုတ်ႉထပရိသၢတ်ႈ တီႈႁဝ်းၶႃႈႁူမ်ႈႁွမ်းပွင်ၵၼ် ၵူႈၸိူဝ်ႉၶိူဝ်း ၵူႈပႃႇ ၵူႈၽႃႇသႃႇ ၵႂႃႇလူႇၵၢပ်ႈဢၢပ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ဝၼ်းမိူဝ်ႈၽုၵ်ႈ။ သင်ၸိူင်ႉၼင်ႇဝႃႈ ၶႃႈႁဝ်းပဵၼ်ပွၵ်ႈမႃး တၼ်းၶိုတ်းၼႆၵေႃႈ တေမႃးပွင်လႅင်းၼႄပၼ် ဝၼ်းမိူဝ်ႈၽုၵ်ႈၵမ်းလဵဝ်။ ပေႃးဢမ်ႇတၼ်းၼႆၵေႃႈ တေပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 15 တေမႃးပွင်လႅင်းၼႄပၼ်ႁဝ်းၶႃႈ တၵႃႇၵူၼ်းဢမျႃးတင်းၼမ် ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၼႂ်းပီသႃႇသၼႃႇ 2567 ဝႃႈ ႁဝ်းလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း လူႇတဵၼ်း လူႇတူၼ်ႈငိုၼ်း ဝုတ်ႉထုငိုၼ်း ပွင်လေႃးၵၼ်လႆႈၵႃႈႁိုဝ် ပႂ်ႉထႃႈထွမ်ႇယိၼ်းသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 13 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈၼၼ်ႉ ပဵၼ်လိူၼ် 8 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးပွင်ၵၢၼ်လီ ၵွင်မူးၵုသူဝ်ႇ ၼႂ်းၸၢတ်ႈပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ ၽႂ်လႆႈႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႆႈၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်လႆႈၵဵဝ်ႇၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ သႅင်ၽႆးၶေႃးဢေႃးဝႃႇတ ပုတ်ႉထၵေႃးတမၽြႃး ထွင်ပိူင်းပၼ်မၼေႃးၵၢမ်ႇ မၢၵ်ႇႁူဝ်ၸႂ်ၽႂ်မၼ်းၵေႃႈ ၵေႃႉၼၼ်ႉၵေႃႈ တေမီးတၢင်းဝူၼ်ႉတေလီ တၢင်းႁဵတ်းတေလီ တၢင်းလၢတ်ႈတေလီ တၢင်းၶီတေယၢၼ် တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီတေၸဵဝ်းၶႂၢႆး ဢူဝ်ႈ တေၸွႆႈႁဝ်းၵႂႃႇပၢၼ်ၵူၼ်း လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုမ်ႇ ဢမ်ႇသဵင်ႈလုၼ်ႈၼေႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇ။ ယဝ်ႉၵေႃႈ လိူၼ် 8 ပီၼႆႉ မီးလိူၼ် 8 ႁူၺ်ႇလဵဝ်ၶႃႈ။ ၶဝ်ႈဝႃႇၵေႃႈ တေပဵၼ်ပထမဝႃႇ ဢမ်ႇၸႂ်ႈတုတိယဝႃႇ။ တုတိယဝႃႇၵေႃႈ ပွင်ႇဝႃႈပဵၼ်ပီဝႃႇ ထၢပ်ႈလိူၼ် 8 သွင်ႁူၺ်ႇ။ ၵူၺ်းၼႃႇ ပီၼႆႉပဵၼ်ပထမဝႃႇ လိူၼ် 8 ႁူၺ်ႇလဵဝ်ၶႃႈ တေၶဝ်ႈဝႃႇယဝ်ႉၶႃႈ။ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ ၵိုတ်းထႅင်ႈဝူင်ႈလဵဝ်ၵူၺ်းယဝ်ႉ တေၶဝ်ႈဝႃႇယဝ်ႉ ပီႈၼွင်ႉႁဝ်းၶႃႈ။ တေၶဝ်ႈဝႃႇၼႂ်းဝၼ်းၸၼေႇ ဝၼ်းသဝ် တီႈ 20 တေပဵၼ်လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေလႆႈၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ လႆႈၵေႃႇတင်ႈပုၵ်းတင်ႈ ႁႂ်ႈမီးရတၼၵႅဝ်ႈၸဝ်ႈတင်းသၢမ်ပႃး မီးတင်းၽြႃး မီးတင်းတြႃး မီးတင်းသင်ႇၶႃႇ ၸေႇၸုင်ႇလီၼႃႇ ပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ် လႆႈၵျၢင်ႉၵမ် ၼပ်ႉယမ်မၵ်းမၼ်ႈ မၼ်ႈၵိုမ်းယူႇၼႂ်းၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တေၶဝ်ႈဝႃႇၼႂ်းပီသႃႇသၼႃႇ 2567 ဝႃႇၼႆႉယဝ်ႉ ၼႂ်းဝၼ်းၸၼေႇ ဝၼ်းသဝ် တီႈ 20 ၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈဝႃႈ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈတွင်ႈထၢမ်ၵၼ်မႃးတင်းၼမ် တၢင်းၼၼ်ႉၸွင်ႇၵိုတ်းဢဝ်ၼႄ တဵၼ်းပေႃးၸေးလေး တၢင်းၼၼ်ႉၸွင်ႇမီးဝႆႉယဝ်ႉၶႃႈ ႁဝ်းၶႃႈတေတႆႈဝၼ်းၶဝ်ႈဝႃႇ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းၵေႃႇတင်ႈပုၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဝၼ်းၶဝ်ႈဝႃႇ 1 ပီမီးၼိုင်ႈပွၵ်ႈ ၸိူဝ်ႉၸၢတ်ႈပိူၼ်ႈမီးတၢင်းသတ်ႉထႃႇ ပိူၼ်ႈဢမ်ႇၵတ်ႉဢမ်ႇၵျႃႉၵၼ်ၶႃႈ ပိူၼ်ႈတေတႆႈၵၼ်တင်းၼမ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပိူၼ်ႈတေလႆႈၵႂႃႇပုၵ်ႉၸေႃႇမႃးဝႆႈၵၼ်။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈယူႇယၢၼ်ၵႆၼႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉၶႃႈၼေႃႈ။ ၶဝ်ႈဝႃႇ 1 ပီၼိုင်ႈပွၵ်ႈ ၶွပ်ႈၶူပ်ႇၼႂ်းဝၼ်းတေတင်ႈပုၵ်းတင်ႈၵေႃႇတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးၸေႇၸုင်ႇၼႃႇ ၵေႃႈမီးရတၼၵႅဝ်ႈၸဝ်ႈတင်းသၢမ်ပႃး မီးၵုင်ႇၽြႃး မီးၵုင်ႇတြႃး မီးၵုင်ႇသင်ႇၶႃႇ ၸေႇၸုင်ႇၼႂ်းၽွင်းယၢမ်းလိူၼ် 8 မူၼ်း 1 ပီၼိုင်ႈပွၵ်ႈ ပဵၼ်ဝၼ်းၶွပ်ႈၶူပ်ႇၼႂ်းၵၢၼ်ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ပုတ်ႉထသႃႇသၼႃႇပႃး ယႃႇပေလႆႈၵႃႈလႆႈၵျႃႉၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸဵမ်ယိင်းၸဵမ်ၸၢႆး ၸဵမ်ပူႇၸဵမ်ၼၢႆး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး ႁဝ်းပဵၼ်ပေႃႈပဵၼ်မႄႈၵူၼ်း တေတႆႈပၼ်လုၵ်ႈလၢင်းလုၵ်ႈလၢၼ် ၸႃႉၸိူဝ်းၼႆႉ ယႃႇပေလႆႈၵႃႈလႆႈၵျႃႉ ဝၼ်းၶဝ်ႈဝႃႇ ဝၼ်းၸၼေႇ ဝၼ်းသဝ် တီႈ 20 ၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၼၼ်ႉ လိူၼ် 8 မႂ်ႇ ၶိုၼ်ႈ 8 ၶမ်ႈ ၵူၺ်းၼႃႇ ပေႃးပဵၼ်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ ၵူၼ်းဝၼ်းၵၢၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 8 ၸိူဝ်ႉၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ၼႂ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇၸႂ်ႈဝၼ်း 8 တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပူၼ်ႉပၢၵ်ႇ ပႅၵ်ႇသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃး ၵွပ်ႈပိူဝ်ႈဝႃႈ ပဵၼ်လိူၼ် 8 မႂ်ႇ 8 ၶမ်ႈ ပဵၼ်ၼင်ႇၼႆၶႃႈ ဢမ်ႇၸႂ်ႈလိူၼ်မူၼ်းၼေႃႈ။ ယဝ်ႉ မိူဝ်ႈဝၼ်းမိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ၼႂ်းဝၼ်းမိူဝ်ႈၼႆႉၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ၼႂ်းဝၼ်းမိူဝ်ႈၼႆႉၶႃႈ။ ဢမ်ႇလီတေၸႃႉၵႅတ်ႇၼမ်ႉၶဝ်ႈၼႃး ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ၽူႈဢွၼ်ႁူဝ်ထူဝ်းတၢင်း ၽူႈၵွၼ်းတပ်ႉ ၽူႈၵွၼ်းဢွၼ်ႁူဝ်ထူဝ်းၼႃႈႁူဝ်ပူဝ်ႈ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဝၼ်းၼၼ်ႉမိူဝ်ႈၼႆႉ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢင်ႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉၶႃႈ။ လွင်ႈၽုၵ်ႇသွမ်ႈၶႃႈလူး မိူဝ်ႈၼႆႉ ပေႃးတေၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ပေႃးလႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈဢေႃႈ။ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းၵႅဝ်ႈ ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး လွင်ႈၼႆႉလႆႈလီၶႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လႆၶႃႈ လွင်ႈၼႆႉၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇၶွင်တႄႉတႄႉမႃး တႃႇတီႈတေၽႆးၸပ်းတဵၼ်းတႆႈလႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇၵၢမ်ႇၸတႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇဢႃႇၼႃႇ ၼမ်ႉတွၼ်းၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ်ပၼ်ယဝ်ႉ တႃႇတီႈတေၽႆးၸပ်းတဵၼ်းတႆႈလႆႈၼၼ်ႉ ၼႂ်းၽွင်းယၢမ်း လိူၼ် 8 မႂ်ႇ ဢွၼ်တၢင်းလိူၼ်မူၼ်းၼႆႉ ၸမ်ၸမ်ၼႆႉၵေႃႈ ၶႅမ်ႉလီၼႃႇ ၵေႃႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 15 ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ တႆႈႁႂ်ႈမၼ်းၶိုၵ်ႉၶႅမ်ႉ ဢမျၢတ်ႈၼမ်ႉတွၼ်းၽွၼ်းလီၼႃႇ ၵေႃႈတၼင်းလႃႇ ဝၼ်းၸၼ်တီႈ 15 ၼၼ်ႉၶႃႈၼေႃႈ။ သူးတွင်းတိူင်းၶႃႈ ၼင်ႇႁိုဝ်ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တေႁိူင်းပိူင်းသႂ်သေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉ တေလႆႈၸၢမ်ႇ တေလႆႈႁပ်ႉၶၢမ်ႇဢဝ် ၽွၼ်းလီပၢၼ်ပဵၼ်ၵူၼ်း တေလႆႈႁူပ်ႉထူပ်းၶိုင်ပွင် ငိုၼ်းၶမ်းပီႈၸေးၼမ်လိူင်ႇ ၵႂႃႇဝၼ်းတႃႇမိူဝ်းၼႃႈ ၽႆးၸပ်းတဵၼ်းတႆႈ ဝၼ်းတၼင်းလႃႇ ဝၼ်းၸၼ်တီႈ 15 ၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼႃႇမၸိုဝ်ႈသဵင် ဢမ်ႇပႆႇလႆႈၽတ်း ဢမ်ႇပႆႇလႆႈႁေႃး ဢမ်ႇပႆႇလႆႈထွမ်ႇ ဢမ်ႇပႆႇလႆႈယိၼ်း ဢမ်ႇပႆႇလႆႈတူၺ်း ႁူပ်ႉထူပ်းထိုၵ်ႇၺႃးမႅၼ်ႈသေတႃႉၼႆၵေႃႈ ၵူၺ်းၼႃႇ ဝုတ်ႉထုငိုၼ်း တေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈယဝ်ႉ။ ၼႃႇမၸိုဝ်ႈသဵင် ပေႃးဢမ်ႇသုတ်းသဵင်ႈ ၶႃႈႁဝ်းတေဢဝ်မႃး ၽတ်းႁေႃးတေႃႇ ပေႃးသုတ်းပေႃးသဵင်ႈ ၵူႈၼႃႇမၸိုဝ်ႈသဵင်။ ၵူၺ်းၼႃႇ ဝုတ်ႉထုငိုၼ်းတႄႉ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈႁဝ်းပေႃးၸေးလေး တေလႆႈလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ၵူၺ်းၼႃႇ တႃႇႁူမ်ႈႁွမ်းပွင်ၼၼ်ႉတႄႉ ပိၵ်ႉဢိုတ်းယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းလိုၼ်းသုတ်းယဝ်ႉ တေလူၵၢပ်ႈဢၢပ်ႈဝၼ်းမိူဝ်ႈၽုၵ်ႈယဝ်ႉၼေႃႈ။ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ် ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁင်းၵၼ်သေၵမ်းၶႃႈ။ ၸိူဝ်းၸႃႉဢမ်ႇတၼ်းလႆႈႁူမ်ႈႁွမ်းပွင် ပီႈၼွင်ႉႁဝ်းၶႃႈၼေႃႈ ၵွပ်ႈပိူဝ်ႈတေလူၵၢပ်ႈဢၢပ်ႈ ဝၼ်းမိူဝ်ႈၽုၵ်ႈယဝ်ႉ ဢမ်ႇၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၵူၼ်းတူၵ်းလႃႈတူၵ်းလိုၼ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ၊ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ယဝ်ႉ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းမႄႈၸႅမ်ႇၶႃႈ၊ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈၼေႃႈ။ ၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်း ဝၼ်းၽုၵ်ႈ ဝၼ်းမိူဝ်ႈၽုၵ်ႈၸႃႉ ၸိူဝ်းၼႆႉ ဢဵၼ်ဢၼ်တီႈတေပႆ ၽႆးၸပ်းတဵၼ်းတႆ ဝၼ်းၶဝ်ႈဝႃႇ ဢဵၼ်ဢၼ်တီႈတေတႆႈ ပၼ်လုၵ်ႈလၢင်းလုၵ်ႈလၢၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႆၵေႃႈ ယႃႇပေလိုမ်းၶႃႈ ၼႅတ်ႈပုၵ်ႈၸေႃႇမႃးၵူဝ်းၵႆႇဝႆႉ တီႈၶဵင်ႇၽြႃး တီႈႁိူၼ်းတီႈယေးၵၼ်ၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝၼ်းၶဝ်ႈဝႃႇမႃး ၵူၼ်းတေဢိပ်း ၵူၼ်းတေၵိုၼ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇလႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ႇ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး။ ပေႃးႁဝ်းၶၢမ်ႈၶူဝ်ၵႂႃႇၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ။ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးလႁၢၼ် ၼၢင်းၸေႇ ယဝ်ႉၵေႃႈ လုၵ်ႈယိင်း ၼွင်ႉသူၽႃး လုၵ်ႈၸၢႆး ၸၢႆးသုၽဝိတ်ႉၶႃႈ။ သီႇၵေႃႉ ပေႃႈမႄႈလုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်မူးၵုသူဝ်ႇ လႆႈသၢင်ႈတႃႇၼပႃႇရမီႇ ႁူမ်ႈႁွမ်းပွင်မႃး ပဵၼ်ဝတ်ႉထုငိုၼ်း တႃႇၸၢတ်ႈၼႆႉၸၢတ်ႈၼႃႈ 1001 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈပႃႈဢီႇၼမ်းၸွႆႉ ပီႈၼွင်ႉတၢင်းပၢင်ပွႆး လႆႈပဵၼ်ၸဝ်ႈတႃႇၼ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 2 ၶၼ် 20 ဝၢတ်ႇ ပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၼၢင်းဢၢမ်ႇ ၵူတ်ႉၶမ်း ပီႈၼွင်ႉတၢင်းပၢင်ပွႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 2 ၶၼ် 20 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸၢႆးၼၢႆး ဢႃပဝ်ႉ ပီႈၼွင်ႉတၢင်းပၢင်ပွႆး တၢင်းမိူင်းၽၢင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းလႅင်း ၼၢင်းလႅင် ယူႇတၢင်းပၢင်ပွႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ ပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢရူဝ်ႇပၢၼ်ပဵၼ်ၵူၼ်း တႃႇၼတၢင်းလီ ၼၢင်းထူၺ်း လုင်းၶမ်း တႃႇၼတၢင်းလီ ပီႈၼွင်ႉယူႇတၢင်း ပီႈၼွင်ႉၸႃႇတိ တၢင်းၵေးသီး ၼွင်တဝ်ႈ တၢင်းမိူင်းတႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 500 ဝၢတ်ႇငိုၼ်းထႆး လူႇၵၢပ်ႈဢပၼ် တႃႇၸၢတ်ႈၼႆႉၸၢတ်ႈၼႃႈ ႁဵတ်းႁၢင်ႈသၢင်ႈပွင်ဝႆႉလႄႈ လူႇၵၢပ်ႈဢပၼ် တီႈပဵၼ်ပေႃႈထဝ်ႈလုင်းထုၼ်း မႄႈထဝ်ႈၸိင်ႇ လုင်းၶမ်း သႃႇထု ဢၼုမေႃးတၼႃႇၶႃႈ ၼၢင်းထူၺ်း လုင်းၶမ်း ႁူမ်ႈလႄႈၼႃႈႁိူၼ်းတႃယေးဢေႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ မႄႈထဝ်ႈထုၼ်း ဢၼ်ၼႆႉမီးတၢင်းၽယွင်း တႅင်ႇပႃး ၼွင်ႉမူးၶႃႈၼေႃႈ ယူႇတၢင်းဝၢၼ်ႈႁူဝ်ၼႃး ၵဵဝ်ႇၸႃးသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸၢႆးလႃႉ ၼၢင်းၼွႆႉ ၼွင်ႉယိင်းသၢဝ်သူမ်ၽွၼ်း ၶိူဝ်းႁိူၼ်းပိူၼ်ႈဝႃႈ ပေႃႈလုင်းတႃႉ ႁဵတ်းႁၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 6 ၶၼ် 60 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၼွင်ႉယိင်းသၢဝ်ဢႃးၽူင် ပီႈၼွင်ႉတၢင်းပၢင်ပွႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸၢႆးၼၢႆး ဢႃးမိင်ႇ ပၢင်းပၢင်ပွႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ ပတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၼွင်ႉယိင်းသၢဝ် ၸိင်းသိဝ် တၢင်းပၢင်ပွႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇၶႃႈ ထူင်ထွင်းပွင်လွၵ်းၵၼ်မႃး ၸိုဝ်ႈဝႃႈ ၼၢင်းမီး ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်မူးၵုသူဝ်ႇ ပီႈၼွင်ႉတၢင်းပၢင်ပွႆး ပဵၼ်ၸဝ်ႈတႃႇၼ လူႇသင်ႇၵၢၼ်း လူႇတဵၼ်း လူႇဝတ်ႉထုငိုၼ်း ၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ ႁူမ်ႈႁွမ်းပွင်သၢင်ႈ တႃႇၼပႃႇရမီႇ ၸွမ်းၵၼ် ပဵၼ်ဝတ်ႉထုငိုၼ်းထႅင်ႈ 1001 ဝၢတ်ႇ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၶႃႈ။ ထိုင်ပေႃးၸရေးပၢၼ်ၵဝ်ႇ ထိုင်ယဝ်ႉသေၶျွင်ႈသေၶျႃႇၶႃႈ။ တႃႇၼတၢင်းလီ ၸိုဝ်ႈဝႃႈ ပေႃႈလုင်းမွင်ႇ မႄႈပႃႈယိင်း လုၵ်ႈၸၢႆး ၸၢႆးသႅင် ၸၢႆးၵၢၼ် လူဝ်ႇ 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 ၸၢႆးသွင်ၸၢႆး လူဝ်ႇႁႃၶမ်းဝႆႉၼမ်ၼမ်ၼႆၼေႃႈ။ ယဝ်ႉၵေႃႈ လုၵ်ႈယိင်း ဢွၼ်ပီႇယႃႇ ပေႃႈမႄႈလုၵ်ႈ လူႇတၢၼ်းဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ပဵၼ်ဝတ်ႉထုငိုၼ်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် သၢင်ႈပႃႇရမီႇၸွမ်းၵၼ် 1001 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင်ၼႆႉၶႃႈၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေၽႆးၸပ်းတဵၼ်းတႆႈ ဢဝ်ၸူၵ်ႈဢဝ်လၢပ်ႈ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃး တႄႉတႄႉ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ယဝ်ႉ ၽိတ်ႈပၢင်းမိူဝ်းဝႆႉပၼ်တီႈလဵဝ်ၵူၺ်းၼေႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၼေႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၵူၺ်းၼႃႇ ဝတ်ႉထုငိုၼ်းတႄႉ ပိၵ်ႉဢိုတ်းယဝ်ႉ၊ မိူဝ်ႈၼႆႉပဵၼ်ဝၼ်းလိုၼ်းသုတ်းယဝ်ႉ၊ တေဢဝ်မိူဝ်ႈၽုၵ်ႈၵႂႃႇၵေႃႈ ဢမ်ႇလူဝ်ႇႁူမ်ႈႁွမ်းပွင်ယဝ်ႉ။ မိူဝ်းၼႃႈ ႁဝ်းၸင်ႇၵွႆႈႁူမ်ႈႁွမ်းပွင်ၵၼ်ထႅင်ႈ။ ပႂ်ႉထႃႈထွမ်ႇယိၼ်းၶႃႈ ပီၼႆႉ ႁဝ်းႁူမ်ႈႁွမ်းပွင်ၵၼ်လႆႈ ဝတ်ႉထုငိုၼ်းၵႃႈႁိုဝ် ပႂ်ႉထႃႈသႃႇထု ဢၼုမေႃးတၼႃႇ ၸွမ်းၵၢၼ်လီၵေႃႇမူႇၵုသူဝ်ႇၵၼ်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၼေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇ ပိုတ်ႇၽုၺ်ႇယူႇတီႈႁိူၼ်းပိူၼ်ႈၶႃႈၼေႃႈ ယူႇတီႈႁၢင်ဝၢၼ်ႈ ၵွင်းမႆႉႁႆးၼၼ်ႉၶႃႈ။ ႁၢင်ဝၢၼ်ႈၵွင်းမႆႉႁႆး တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇတီႈႁၢင်ဝၢၼ်ႈ လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တီႈႁိူၼ်းမႄႈထဝ်ႈၵီႇၼၼ်ႉၶႃႈၼေႃႈ မိူဝ်းပုၵ်ႈၸေႃႇတီႈၼွင်ႉႁွမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မႄႈထဝ်ႈၵီႇ တီႈပိူၼ်ႈႁဵတ်းထူဝ်ႇၽူး ယူႇႁၢင်ဝၢၼ်ႈ ၵွင်းမႆႉႁႆးၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၼႂ်းဝဵင်းဝဵင်းႁႅင် ပၢင်ပေႃႇၵွင်းလူမ်း သႅၼ်ႁႆမႁႃႇထၢတ်ႈ မႃးၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ လွင်ႈႁူမ်ႈႁွမ်းပွင်တႄႉ ပိၵ်ႉဢိုတ်းယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇၼႆလႄႈ ၽူႈလႆႈပဵၼ်ၵူၼ်းမႃးတႄႇသၼ်ထေႇ ႁူပ်ႉထူပ်းၺႃး ဝၼ်းၸၼေႇဝၼ်းသဝ် တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်း တေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႂ်ႉ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင် တီႈႁွမ်ပွင်ၼမ်လိူင်ႇလႆႈ ၼႆႉပိူၼ်ႈလႄႇၵၼ်ၸႂ်ႉသုင်သွင်ႇ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၼေႃႈ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ႁူပ်ႉထူပ်းထိုၵ်ႇၺႃး တၢင်းလီတၢင်းမျၢတ်ႈ ၶုၵ်းၸႂ်လႆႈၶႆႈၸႂ်ထိုင် ၶုၵ်းၸႂ်လႆႈၽူဝ်ၼေႃႈ ၶုၵ်းၸႂ်လႆႈမေးၼေႃႈ ၶုၵ်းၸႂ်လႆႈလုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၵိၼ်လႆႈၼုင်ႈၼေႃႈ။ ၼႆႉပိူၼ်ႈႁွင်ႉဝႃႈ မီးတၢင်းမဵတ်ႉတႃႇယူႇလူၺ်ႈၵၼ် ပိူၼ်ႈၵေႃႈလႄႇၵၼ်သုင်သွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၼမ်ၵၢမ်ႇ ၵဵဝ်ႇၸတႃႇၵူၼ်းဝၼ်းၸၼေႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူးၵၢင်ၶိုၼ်း သိုဝ်ႉဝၼ်းပွၵ်ႈတေႃႇႁူးၼၼ်ႉၼႃႇ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ၵူၼ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၼႃႇမၸိုဝ်ႈသဵင် တိုၵ်ႉၵိုတ်းထႅင်ႈတင်းၼမ်ၼႆလႄႈ ၼင်ႇႁိုဝ်တေပဵၼ်မင်ႇၵလႃႇ တႃႇလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တီႈၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးမဝ်ႇၵႃး ၵဵဝ်ႇၸႃႇမီးတၢင်းမဵတ်ႉတႃႇတြႃး လႆႈၸႃႇၵႃႉၸႅၵ်ႇမႅင်ႇၽႄသျႄးပၼ် ၵူႈမိူဝ်ႈၵူႈဝၼ်း တေႁူပ်ႉထူပ်းတၢင်းလီတၢင်းမၢၵ်ႈတၢင်းမီး တၢင်းပဵၼ်ယူႇၼင်ႇႁိုဝ် တေလီသေဢွၼ်တွၼ်းသေၵဝ်ႇ ထွမ်ႇငိၼ်းမင်ႇၵလႃႇသုၵ်ႈၸွမ်းၵၼ်သေလႄႈ ၵူမ်ႈၵွမ်းၼွမ်းဝႆႈ သူးတွင်းတိူင်ႇ ႁပ်ႉၶၢမ်ႇတုင်းသုင်သွင်ႇဢဝ် ၶေႃႈဢေႃးဝႃႇတ မင်ႇၵလႃႇသုၵ်ႈသေၵမ်းၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ယမင်ႇၵလံ တွႃႇတသ ဢိသိင်ႇ တယိင်ႇသု သ တေႇဝၵႃႇ သုတ်ႉထႃႇၼင်ႇ ၼ ထိၵတ်ႉသၼ်ႇတိ ဢတ်ႉထတိသင်ႇသ မင်ႇၵလံ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼင်ႇ သပ်ႉပလေႃးၵႁိတတ်ႉထႃႇယ မင်ႇၵလင်ႇ တံႇ ပၼႃႇမႁေႇ။ ဢေႇဝမေႇ သုတင်ႇ ဢေႇၵံ သမယံ ဘၵဝႃႇ သႃႇဝတ်ႉတိယံ ဝိႁရတိ ၸေႇတဝၼေႇ ဢၼႃႇထပိၼ်ႇတိၵသ်ႉ ဢႃႇရမေႇ ဢထၶေႃး ၺတရႃႇ တေႇဝတႃႇ ဢဘိၵတႃႇယ ရတ်ႉတိယ ဢဘိၵၼ်ႇထဝၼ ၸေႇဝရၵ်ႉၵပင်ႇ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ဘၵဝႃႇ တေႇၼုပသင်ႇၵမိ ဢုပသင်ႇၵမိတွႃႇ ဘၵဝၼ်ႇတင်ႇ ဢဘိဝႃႇတေတွႃႇ ဢေႇၵမၼ်ႇတင်ႇ ဢတ်ႉထႃႇသိ။ ဢေႇၵမၼ်ႇတင်ႇ တိတႃႇၵေႃးသ တေႇဝတႃႇ ဘၵဝၼ်ႇတင်ႇ ၵတႃႇယ ဢသပႃႇသိ။ ပႁု တေႇဝ မၼုသ်သသ မင်ႇၵလႃႇၼိ ဢသိင်ႇတယုင်ႇ ဢၵင်ႇၵမႃႇၼႃႇ သုတ်ႉထႃႇၼံ ဗျူႁိ မင်ႇၵလမုတ်ႉတမံ။ ဢသေႇဝၼႃႇ သ ပႃႇလႃႇၼံ ပၼ်ႇတိတႃႇၼၼ်ႇသ သေႇဝၼႃႇ ပူႇၸႃႇသ ပူႇၸၼီႇယႃႇၼံ ဢေႇတမင်ႇၵလမုတ်ႉတမံ။ ပတိရူႇပတေႇသဝႃႇသေႃး သ ပုပ်ႉပေႇ သ ၵတပုၺ်ႇၺတႃႇ ဢတ္တသမႃႇပၼိထိ သ ဢေႇတမင်ႇၵလမုတ်ႉတမံ။ ပႁု သိသၼ်ႇသႃႇ သိပၼ်ႇသႃႇ ဝိၼယေႃး သ သုသိၵ်ႉၶိတေႃး သုၽႃႇသိတႃႇ သ ယႃႇဝႃႇသႃႇ ဢေႇတမင်ႇၵလမုတ်ႉတမံ။ မႃႇတႃႇပိတု ဢုပထႃႇၼံ ပုတ်ႉထထရသ်သ သင်ႇၵႁေႃး ဢၼႃႇၵုလႃႇ သ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမံ။ တႃႇၼၼ်ႇသ ထမ်ႇမၸရိယႃႇ သ ၺႃႇတၵႃႇၼၼ်ႇသ သင်ႇၵႁေႃး ဢၼဝဇ္ၸႃႇၼိၵမ်ႇမႃႇၼိ ဢေႇတမင်ႇၵလမုတ်ႉတမံ။ ဢႃႇရတိ ဝိရတိ ပႃႇပႃႇ မဇ်ႉၸပႃႇၼႃႇ သ သမ်ႇယမေႃး ဢပ်ႉပမႃႇတေႃး သ ထမ်ႇမေႇသု ဢေႇတမင်ႇၵလမုတ်ႉတမံ။ ၵႃႇလဝေႃး သ ၼိဝႃႇတေႃး သ သၼ်ႇတုတ်ႉထိ သ ၵတိၺ်ႇၺုတႃႇ ၵႃႇလေႇၼ ထမ်ႇမသဝၼံ ဢေႇတမင်ႇၵလမုတ်ႉတမံ။ ၶၼ်ႇတီႇ သ သေႃးဝသႃႇ သ တႃႇ သမၼႃႇၼၼ်ႇသ တသ်ႉသၼံ ၵႃႇလေႇၼ ထမ်ႇမသၵ်ႉၵသ်ႉသႃႇ ဢေႇတမင်ႇၵလမုတ်ႉတမံ။ တပေႃး သ ပြမ်ႇမၸရိယၼ်ႇသ ဢရိယသၸ်ႉၸႃႇၼ တသ်ႉသၼံ ၼိပ်ႉပႃႇၼသၸ်ႉၸိၵရိယႃႇ သ ဢေႇတမင်ႇၵလမုတ်ႉတမံ။ မုတ်ႉတသ်ႉသ လေႃးၵထမ်ႇမေႇႁိ ၸိတ်ႉတင်ႇ ယသ်ႉသ ၼ ၵမ်ႇပတိ ဢသေႃးၵံႇ ဝိရၸင်ႇ ၶေႇမင်ႇ ဢေႇတမင်ႇၵလမုတ်ႉတမံ။ ဢေႇတႃႇတိသႃႇၼိ ၵတွႃႇၼ သပ်ႉပထမ်ႇမပရႃႇၸိတႃႇ သပ်ႉပထ သေႃးတိင်ႇ ၵသ်ႉသၼ်ႇတိ တင်ႇ တေႇသ မင်ႇၵလမုတ်ႉတမင်ႇ။ မင်ႇၵလသုတ်ႉတံ ၼိထိတင်ႇ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ သႃႇထု ဢၼုမေႃးတၼႃႇၸွမ်း။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ လႄႈ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵၼ်ၶဝ်ႈမႃးပႃး။ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸၢတ်ႈၵဵဝ်ႇၸႃး ဝေႇတၢင်းမိူၵ်ႈတၢင်းလိူင်သေလႄႈ ၸိူဝ်ႉၸၢတ်ႈလႆႈယိူၼ်ႉၼိူဝ်ႉယိူၼ်ႉပႃ ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ပီႈၼွင်ႉတၢင်းမႄႈသၢႆၼေႃႈ တၢင်းမႄႈသၢႆ တႃႈၶီႈလဵၵ်းပႃးၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းဢွၼ်းၼႃးသီ ယဝ်ႉၵေႃႈ ၸၢႆးၼၢႆးသၵ်းၶျႆးဝူင်းၶႃႈ။ ႁဵတ်းႁၢင်ႈသၢင်ႈပွင် ပီႈၼွင်ႉယူႇတၢင်းဝၢၼ်ႈဝင်းလၢဝ်း လႆႈသၢင်ႈတႃႇၼပႃႇရမီႇ ပဵၼ်ပႃႇရမီႇၸွမ်းၵၼ် ပဵၼ်ဝတ်ႉထုငိုၼ်း 6 ၶၼ် 60 ဝၢတ်ႇ လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင်ဝႆႉ ႁူမ်ႈလူၺ်ႈၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ ဝတ်ႉထုငိုၼ်း 6 ၶၼ် 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ၸိုဝ်ႈဝႃႈ ၸၢႆးၵႅဝ်ႈ ၸၢႆးၼၢႆးၵႅဝ်ႈ ယဝ်ႉၵေႃႈ ၼၢင်းငိုၼ်း ယဝ်ႉၵေႃႈ ၸၢႆးၼၢႆးသႃယၼ်း ယဝ်ႉၵေႃႈ ၼွင်ႉယိင်းသၢဝ်သုၼီႇ ၶိူဝ်းႁိူၼ်းပိူၼ်ႈဝႃႈ ၶမ်းၸွႆႉၶႃႈ။ ႁူမ်ႈလူၺ်ႈၼႃႈႁိူၼ်းတႃယေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁဵတ်းဢၢင်ႈသၢင်ႈပွင် လူႇၵၢပ်ႈဢၢပ်ႈ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ဝတ်ႉထုငိုၼ်း 104 ၶၼ် 140 ဝၢတ်ႇ ႁဵတ်းဢၢင်ႈသၢင်ႈပွင် လူႇၵၢပ်ႈဢၢပ်ႈ သၢင်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸမ် ႁႂ်ႈလႆႈႁပ်ႉၶၢမ်ႇၽွၼ်းလီလႄႈ ပုၼ်ႈၼိုင်ႈၵေႃႈ လူႇပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးယီႇ ၼၢင်းဢိၼ်ႇ ၼၢမ်းဢုၼ်ႇ ၶိူဝ်းႁိူၼ်းပိူၼ်ႈ ၼၢမ်းဢုၼ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉတၢင်းသၼ်ၶိူဝ်း မႄႈသၢႆၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးဢသဝိၼ်း ၼၢင်းၶမ်းဢိူၺ် ပုၼ်ၽြူမ် ၼၢင်းပၢတ်ႇႁိူၼ်း 31 ၶႃႈ။ ပီႈၼွင်ႉတၢင်းသၼ်ၵေႃႇသႃႇ ပီႈၼွင်ႉတၢင်းပူင်ငၢမ်း မႄႈသၢႆၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်း 101 ၶၼ် 110 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ တၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ဢူဝ်ႈ ပီႈၼွင်ႉတၢင်းၵဵင်းတုင် ၸႃႉၸိူဝ်းၼႆႉ တီႈတေတႆႈတဵၼ်းၶဝ်ႈဝႃႇၼႆၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃး ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ မီးတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ မီးတီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ်ထီႉ 15 တႃႇတီႈတေတႆႈတဵၼ်းၶဝ်ႈဝႃႇ ၼႂ်းဝၼ်းၸၼေႇ ဝၼ်းသဝ် ထီႉ 20 လိူၼ် 8 မူၼ်း ဝၼ်းၶဝ်ႈဝႃႇ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ တၢင်းၽႄသီႇ တၢင်းလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇထီႉ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇ တေဢွၵ်ႇၵႃႉဢွၵ်ႇၶၢႆၸႃႉၸိူဝ်းၼႆႉၼေႃႈ။ ဢွၵ်ႇၵႂႃႇၵႃႉၵႂႃႇၶၢႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၵႂႃႇၶၢႆ ၵူႈမိူဝ်ႈၵူႈဝၼ်း ႁူပ်ႉထူပ်းၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ယႃႇပေၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇ ၼုင်ႈၶူဝ်းလဵင်းသီလႅင် သီၶွင်ႇ သီၶဵဝ် သီလိူင် သီၶၢဝ် သီၽိူၵ်ႇ သီၶွင်ႇ ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ႁႂ်ႈငိူင်ႉဝႄႈသီသွမ်ႇထဝ်ႈသွမ်ႇၼုမ်ႇသေလႄႈ ဢွၼ်တၢင်းတီႈတေဢွၵ်ႇႁိူၼ်း ဢဝ်ၼမ်ႉမူတ်းၼမ်ႉသႂ်ၼႆႉၶႃႈၼေႃႈ။ ဢဝ်လုပ်ႇၼႃႈၽၢၵ်ႇ ၶိုၼ်ႈတၢင်းၵွၵ်းႁူသၢမ်ပၢတ်ႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်တၢင်းၵျၢင်ႉလီၵမ်လီၶႃႈ။ ၵႂႃႇယိပ်းဢီႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း ၵႃႉဢွင်ႇၶၢႆမၢၼ် ၵႃႉၶၢႆၶူဝ်းၵုၼ်ႇၵေႃႈၶၢတ်ႇ ၵႂႃႇၼႂ်းၵႄႈၵၢင်ၵၢတ်ႇ ပိူၼ်ႈၵေႃႈမဵတ်ႉတႃႇဢီးလူၸူမ်းသိူဝ်း တႃႇတီႈတေသိုဝ်ႉၶူဝ်းၵုၼ်ႇႁဝ်း ၼၼ်ႉယဝ်ႉ။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼႂ်းလွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈတွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ဢဝ်ၼေႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵွႆႇ ယူႇယၢၼ်ၵႆၵၼ်ၼေႃႈ ၶိုၼ်ႈႁူၺ်ႈၶိုၼ်ႈလွႆ ဢမ်ႇႁူႉၵႃႈလၢႆႁူၺ်ႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈ တႃႇတီႈတေတႆႈ ဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ်ထီႉ 15 ယဝ်ႉၵေႃႈ ဝၼ်းၶဝ်ႈဝႃႇ ၼႂ်းဝၼ်းၸၼေႇ ဝၼ်းသဝ် ထီႉ 20 ၼႆႉ လိူၼ် 8 မႂ်ႇ ၶိုၼ်ႈ 5 ၶမ်ႈ လိူၼ် 8 မူၼ်း ယႃႇပေလႆႈၵၢတ်ႇလႆႈၵျႃႉ ပီ ၵၢၼ်ၶဝ်ႈဝႃႇ 1 ပီ မီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼႃႈႁိူၼ်းတႃယေး ၶွင်ၼၢင်းလိၼ်းသႂ် ဢမ်ႇၼၼ် ပိူၼ်ႈႁွင်ႉဝႃႈ လိၼ်းဢေး ၼႆၶႃႈၼေႃႈ။ ယဝ်ႉၵေႃႈ ၼွင်ႉယိင်းသၢဝ် ဢၼုၽႃး ၸိၼ်ႇဝႃႇရႃႇ ယဝ်ႉၵေႃႈ ၼွင်ႉၸၢႆး ၼၢႆးဢိတ်ႉထိ ယႅမ်ႇပုပ်ႉၽႃႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 200 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထုၶႃႈ။ မႂ်ႇသုင်ထိုင်ပေႃႈၸေးလေးၶႃႈ ထိုင်ယဝ်ႉၶႃႈ မႂ်ႇထိုင် မႂ်ႇသုင်လႄႈ ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီၵေႃႈ မူႇၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးလူင် ၼၢင်းၵွႆႇ ယဝ်ႉၵေႃႈ ၸၢႆးမွင်ႇ ၸၢႆးသွၼ်း ၸၢႆးလဵၵ်ႉ ၼွင်ႉၵိပ်း ၼွင်ႉဢိဝ် ၼၢင်းလူႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ႁဵတ်းႁၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵေႃႈ မူႇၵုသူဝ်ႇ ဢလူဝ်ႇလူဝ်ႇလူဝ်ႇ ပေႃႈထဝ်ႈတႅမ်ႈမႃး ၶတ်းၸႂ်တႅမ်ႈ ၸူမ်းၼႃႇၶႃႈ။ တီႈၶတ်းၸႂ်တႅမ်ႈလိၵ်ႈတႅမ်ႈလၢႆးၼႆႉ မၢၵ်ႇဢွၵ်းဢေႃႁဝ်းၵေႃႈ တေလီပႃး ပိင်ႇၺႃႇၺၢၼ်ႇၵေႃႈ တေလီပႃးၼေႃႈ။ တႃႇၼၶွင်ပေႃႈထဝ်ႈၵုင်ႇၼႃႉ ယဝ်ႉၵေႃႈ မႄႈထဝ်ႈၸၢမ်ၶမ်း ယဝ်ႉၵေႃႈ တႃႇၼတၢင်းလီ ၼႃႉသင်ႇၸႃႇ ၸႃႇလိၵ်ႉတႃႉၼႃႇ ၵၼ်ႇတေႃးတေႃးၼေႃႈ။ ယဝ်ႉၵေႃႈ ၼၢင်းၸၢမ်ၶမ်း ပေႃႈထဝ်ႈထုၼ်း မႄႈထဝ်ႈၼၢင်းပႃး လူႇတၢၼ်းပၼ် ပေႃႈထဝ်ႈမူး ယဝ်ႉၵေႃႈ ၶမ်းဢွၼ်း ပေႃႈၶႃႈႁဝ်း ၽိတ်းၵၼ်ႇတေႃးၶႃႈၼႃႇ ပေႃႈထဝ်ႈၵေႃႈ ၶတ်းၸႂ်တႅမ်ႈထူၼ်ႈၶႃႈၼႆၼေႃႈ။ ယူႇဝၢၼ်ႈ ပီႈၼွင်ႉၼွင်လူင် ဝဵင်းလၢင်းၶိူဝ်း ယူႇတၢင်းႁွင်ႇတၢင်းၼိူဝ် ဝဵင်းလၢင်းၶိူဝ်းၼေႃႈ ဝၢၼ်ႈၼွင်လူင်ၼႆၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ယူႇတၢင်းမႄႈႁွင်ႈသွၼ်ၶႃႈၼႆၼေႃႈ။ ပေႃႈထဝ်ႈယွတ်ႈ မႄႈထဝ်ႈၵေႃး ပႃးတင်းၼွင်ႉၸၢႆးသွၼ်ႉ ၵေႃႈပဵၼ်တႃႇၼၵုသူဝ်ႇၽွၼ်းလီ ႁူမ်ႈႁွမ်းပွင် ၽွမ်ႉၽဵင်ႇၽွမ်ႉႁူမ်ႈပၢႆ ပေႃးမီးၶေႃႈယွၼ်းသူးတွင်း လူႇၵၢပ်ႈဢၢပ်ႈပၼ် ၸဵမ်ၼမ်ႉၸဝ်ႈၼမ်ႉၸဝ်ႈလိၼ် တီႈယူႇတီႈၵိၼ်တီႈသဝ်း ပၢၼ်ပုၼ်ႈၵူၼ်းႁဝ်း တီႈမီးၵုသူဝ်ႇၽွၼ်းလီတေႃႇၵၼ် ဢလူဝ်ႇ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  လူႇပၼ်ၸေႉၸေႉၸုင်ၸုင်ၶႃႈ တႅမ်ႈမႃးၼမ်ၼႃႇ ၶၢဝ်းႁေႃးတင်းသဵင်ႈဢေႃႈၶႃႈ ပေႃႈထဝ်ႈၼေႃႈ။ သႃႇထု ဢၼုမေႃးတၼႃႇၼေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းမႃး 106 ၶၼ် ၵဝ်ႈပျႃး 169 ဝၢတ်ႇ သႃႇထု ဢၼုမေႃးတၼႃႇ။ မိူဝ်ႈၽုၵ်ႈၵၢင်ၶမ်ႈ ၵိၼ်ၶဝ်ႈယဝ်ႉၼႆၵေႃႈ ယၢတ်ႇၼမ်ႉလူင်းလိၼ် ၼႂ်းဝၢင်းႁိူၼ်း ထႅင်ႈပၢတ်ႇၼိုင်ႈၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူႈၵၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ပူႇၸေႃႇၵူႈၵၢႆႇလႆႈ ႁၢင်ႈႁႅၼ်းၶႃႈ ႁၢင်ႈႁႅၼ်းဝႆႉဢွၼ်တၢင်းၶႃႈ။ ၵမ်ႉတၼ်းၶိုတ်းပိူၼ်ႈၼေႃႈ တႃႇတီႈတေတႆႈဝၼ်းၶဝ်ႈဝႃႇ ၵႂႃႇပူႇၸေႃႇၵူႈၵၢႆႇ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူၼ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ၵူၺ်းၼႃႇ ဝတ်ႉထုငိုၼ်းတႄႉ ဢမ်ႇလီႁူမ်ႈႁွမ်းပွင်ယဝ်ႉ ပိၵ်ႉဢိုတ်း မိူဝ်ႈၼႆႉပဵၼ်ဝၼ်းလိုၼ်းသုတ်းယဝ်ႉ မိူဝ်ႈၽုၵ်ႈတေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ ထီႉ 14 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ၊ ၵူၺ်းၼႃႇဝႃႈ ဢမ်ႇတဵမ်ပၢၵ်ႇ ဢမ်ႇပူၼ်ႉပၢၵ်ႇ။ မိူဝ်ႈၽုၵ်ႈ တၢင်းတေဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႈၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၵူၺ်ႈဢွႆႈ ဢမ်ႇလီတေၸႃႉၽုၵ်ႇသွမ်းတႅပ်းဢိတ်ႇၵိၼ် လွင်ႈၵူၺ်ႈဢွႆႈ ငိူင်ႉဝႄႈၶႃႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး။ ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ။ မိူဝ်ႈၽုၵ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၽုၵ်ႇသွမ်းဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး လႆႈဢေႃႈ။ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုဝ်ႈ တူင်ႇပေႃးယၢၼ် လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈၶႃႈ။ ၵူၺ်းၼႃႇ တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ယွၼ်းႁႂ်ႈလႆႈပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 15 ၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ ၸိူဝ်းၸႃႉယူႇယၢၼ်ၵႆၼေႃႈ ၼႅတ်ႈပုၵ်ႈၸေႃႇဝႆႉဢွၼ်တၢင်းၶႃႈ။ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူဝ်သိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၵူႈလမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၵႂႃႇတီႈတၢင်ႉယၢၼ်း တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး လွင်ႈလိူၼ်မႂ်ႇလိူၼ်လွင်ႈ ၽဵင်ႇပဵင်းၵၼ်ၶႃႈ ဢမ်ႇပိူင်ႈႁိူင်းၵိူင်းၶႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းၶဝ်ႈဝႃႉၵေႃႈ တေၶဝ်ႈဝၼ်းလဵဝ်ၵၼ် ဝၼ်းၸၼေႇ ဝၼ်းသဝ် တီႈ 20 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိုင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈမႃး ၸၢတ်ႈလႂ်ပၢၼ်လႂ် မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၵရၼီႇယမတၵုသလေၼ ယန္တသန္တံ ပတံ ပိသမေၸ သၵ်ႉၵေႃး ဢုၸူၸ သုႁုၸူၸ သုဝၸေႃး သသ မုတု ဢၼတိမႃႇၼိ သန္တုသၵေႃးၸ သုၽလေႃးၸ ဢပၵိသေႃးၸ သလဝ်ၵဝုတ်ႉတိ သန္တိန္ဒြိယောၸ နိပၵေႃးၸ ဢပၵပ်ႉပေႃး ကုလေသွ ၼၼုၵိတေႃး ၼၸ ၵုတမႃၸရေ ၵိၼ်ၸိ ယေၼ ဝိၺ်ႇၺု ပရိဢုပဝတေယုင် သုၶိၼေႃး ဝ ၶေမိၼေႃး ႁေႃၼ်တု သပ်ႉပသတ်ႉတႃႇ ၽဝၼ်တု သုၶိတတႃႇ။ ယေ ၵေၸိ ပၼ ၽုတတိ တသ ဝ ထႃႇဝရႃႇ ဝ ၼဝသေႇသ တီႇၶႃႇဝ